မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵမ်းၼႆႉ မိူဝ်ႈၵႆႈယဝ်ႉ တူဝ်ၼပ်ႉတူဝ်ၼိုင်ႈ၊ ၵမ်းၼႆႉ တေမႃးတူဝ်သွင်ၶႃႈ။ မိူဝ်ႈၵႆႈ 11 ၼႃႇ 11၊ ၵမ်းၼႆႉပဵၼ် 12 ၶႃႈ။ တူဝ်ၼပ်ႉ 12 ၼႃႇၶႃႈၼေႃႈ။ တူဝ်ၼပ်ႉ 12 ၼႆႉ ပဵၼ်ထၢတ်ႈၼမ်ႉၶႃႈ။ တူဝ်ၼပ်ႉ 12 ပဵၼ်ထၢတ်ႈၼမ်ႉ။ ယႃႇပေၸႂ်ႉၶႃႈၼႃႇ၊ ယႃႇပေၸႂ်ႉ ယႃႇပေၸႂ်ႉ။ ပေႃးဝႃႈ တူဝ်ၼပ်ႉ 12 21 မီးၼႂ်းမၢႆၸၢၵ်ႈလၢတ်ႈ ပေႃးၼႆ ႁဵတ်းၵၢၼ်သင်ၵေႃႈဢမ်ႇဢွင်ႇၶႃႈ၊ ႁဵတ်းၵၢၼ်သင်ၵေႃႈဢမ်ႇဢွင်ႇ၊ ႁဵတ်းၵၢၼ်သင်ၵေႃႈဢမ်ႇၶိုၼ်ႈယႂ်ႇ၊ ႁဵတ်းၵၢၼ်သင်ၵေႃႈဢမ်ႇထိုင်တီႈ၊ ၵူၼ်းၸင်းၵေႃႈၼမ်၊ လုၵ်ႈလၢင်းၵေႃႈၸင်း၊ လုၵ်ႈမေးၵေႃႈၸင်း၊ တပႄးတပၢၼ်းၵေႃႈၸင်း၊ ၵူၼ်းယူႇၸမ်ၵေႃႈၸင်း။ ၵေႃႈဝႃႈ တူဝ်ၼပ်ႉ 12 21 ၼႆႉ ၼႂ်းၽိုၼ်ပေႇၽိုၼ်ၵျၢမ်း တႅမ်ႈဝႃႈ ၼိုင်ႈ ပွင်ႇဝႃႈ တႃဝၼ်း၊ သွင် ပွင်ႇဝႃႈ လိူၼ်။ ၶဝ်သွင်ၵေႃႉၼႆႉ ယူႇၸွမ်းၵၼ် ဢမ်ႇလႆႈၵၼ်၊ ထၢတ်ႈၶဝ်ဢမ်ႇမႅၼ်ႈၵၼ်ၼႃႇ၊ ထၢတ်ႈၶဝ်ဢမ်ႇမႅၼ်ႈၵၼ်ၶႃႈ။ ပေႃးဝႃႈ ထၢတ်ႈၶဝ်ဢမ်ႇမႅၼ်ႈၵၼ်ၼႆၵေႃႈ ပေႃးၵေႃႉလႂ်ဢဝ်မႃးၸႂ်ႉတိုဝ်းၼႆၵေႃႈ ၵူၼ်းၵေႃႉၼၼ်ႉ ၼႂ်းၸႂ်တေပဵၼ်သွင်မဵဝ်း သွင်မဵဝ်းဝႆႉတႃႇသေႇၶႃႈၼႃႇ။ ၼႂ်းၸႂ်တေပဵၼ်သွင်မဵဝ်း သွင်မဵဝ်းဝႆႉတႃႇသေႇ။ ၵူၼ်းယူႇၸမ်ၶဝ်တေတုၵ်ႉၶၸႂ်၊ ၵူၼ်းယူႇၸွမ်းၵေႃႈ လႆႈတၢင်းတုၵ်ႉၶၸႂ်။ ၽႂ်ယူႇၸမ်ၵေႃႈႁိူဝ်ႉၼႃႇ၊ ၽႂ်ယူႇၸမ်ၵေႃႈႁိူဝ်ႉ။ လွင်ႈႁိူဝ်ႉတူဝ်ႁိူဝ်ႉၸႂ် မီးတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 12 21 ၼႆႉ ပေႃးမီးၼႂ်းမၢႆၸၢၵ်ႈလၢတ်ႈၼႃႇ လႅၵ်ႈၵမ်းလဵဝ်ၶႃႈ။ ပေႃးမီးၼႂ်းၽူင်း ၽူင်းၽႂ်ၵေႃႈယဝ်ႉၼႃႇ၊ ပေႃးပဵၼ်တူဝ်ၼပ်ႉ 12 ဢမ်ႇၼၼ်ၵေႃႈ 21 ပႃးဝႆႉ ပေႃးၼႆ လႅၵ်ႈဝႆးဝႆးၶႃႈ။ ပေႃးဢမ်ႇလႅၵ်ႈၵေႃႈ မၼ်းဢမ်ႇမီးတၢင်းဢွင်ႇလႆႈၶႃႈ။ တႃႇတေဢွင်ႇ တႃႇတေမၢၼ် မၼ်းဢမ်ႇမီးတၢင်းမၼ်းလႄႈ ႁႅင်းလႄႈ မၼ်းဢမ်ႇမီးတၢင်းမၼ်း။ ယွၼ်ႉၵွပ်ႈဝႃႈ တူဝ်ၼပ်ႉ 12 21 ၼႆႉ ႁဵတ်းႁႂ်ႈၵူၼ်းႁဝ်း ဢမ်ႇပုတ်းဢမ်ႇၶၢတ်ႇၼႃႇ၊ ႁဵတ်းၵေႃႈဢမ်ႇပုတ်းဢမ်ႇၶၢတ်ႇ၊ လၢတ်ႈၵေႃႈဢမ်ႇပုတ်းဢမ်ႇၶၢတ်ႇ၊ တၢင်းဝူၼ်ႉၵေႃႈဢမ်ႇပုတ်းဢမ်ႇၶၢတ်ႇၼႃႇ။ ပေႃးဢမ်ႇပုတ်းၶၢတ်ႇၼႆ ၽႂ်ယူႇၸမ်ၵေႃႈတုၵ်ႉၶ၊ ၽႂ်ယူႇၸမ်ၵေႃႈႁိူဝ်ႉ။ တူဝ်ၼပ်ႉသွင်တူဝ်ၼႆႉ ႁဵတ်းႁႂ်ႈၵူၼ်းႁဝ်းပဵၼ်သွင်ၸိတ်ႉသွင်ၸႂ်၊ ပဵၼ်ၸႂ်သွင်ၸႂ်သွင်ၶေႃး။ မိူဝ်ႈၼႆႉလၢတ်ႈမဵဝ်းၼိုင်ႈ၊ ပေႃးမိူဝ်ႈၽုၵ်ႈသမ်ႉ ၸႂ်သမ်ႉလႅၵ်ႈလၢႆႈထႅင်ႈမဵဝ်းၼိုင်ႈ။ ၵူၼ်းႁဝ်းၵေႃႉလဵဝ် မီးထၢတ်ႈၸႂ်ပဵၼ်သွင်မဵဝ်းဝႆႉ။ ပေႃးဝႃႈမိူဝ်ႈၼႆႉ ပိူၼ်ႈၸူဝ်းၶဝ်ၵႂႃႇၵျွင်းၼႃႇ၊ ပိူၼ်ႈဝႃႈ ၵႂႃႇႁဝ်းၵႂႃႇၵျွင်းႁေ မိူဝ်ႈၽုၵ်ႈႁဝ်းတေၵႂႃႇၵျွင်းဢိူဝ်ႈ၊ တွင်ႈတေၵႂႃႇၸွမ်းၼႃႇ၊ ၵႂႃႇဢိူဝ်ႈ မႃးႁွင်ႉႁဝ်းလႄႈ ႁဝ်းတေၵႂႃႇၸွမ်းဢိူဝ်ႈ ဝႃႈၸိူင်ႉၼႆ။ ၵမ်းၼႆႉ ပေႃးမိူဝ်ႈၽုၵ်ႈမႃးၼႃႇ ပေႃးပိူၼ်ႈမႃးၶီႇၵႃး မႃးတဵမ်ၵႃး မႃးလႄႈ ႁဝ်းၵႂႃႇၵျွင်းဢိူဝ်ႈ၊ မၼ်းတေဝူၼ်ႉဝႃႈ မၼ်းတေလၢတ်ႈဝႃႈ ဢိူဝ်ႈ သူၵႂႃႇလႃႈ၊ ၵဝ်ဢမ်ႇပဵၼ်ၵႂႃႇဝႃႈ မိူဝ်ႈၼႆႉ ၵဝ်ဢမ်ႇပဵၼ်ၵႂႃႇၸွမ်းသူဢႃႈ ၼႃႇ၊ ဢမ်ႇပဵၼ်ၵႂႃႇၸွမ်းမႃးဝႃႈ။ သူၵႂႃႇၵူၺ်းသူလႄႈ ပွၵ်ႈတေမႃးၵေႃႈ ဢမ်ႇၵွႆႈၵႂႃႇၸွမ်းၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ တူဝ်ၼပ်ႉ 12 21 ၼႆႉ ၼႂ်းမၢႆၸၢၵ်ႈလၢတ်ႈၼႆႉ ပေႃးမီး လူဝ်ႇလႅၵ်ႈႁႂ်ႈၶႃႈ။ မၼ်းၶႅမ်ႉ ငိုၼ်းၵေႃႈဢမ်ႇလိူင်ႇ ငိုၼ်းၵေႃႈဢမ်ႇမီးလႆႈ ထၢတ်ႈၸႂ်ၵေႃႈဢမ်ႇမၼ်ႈၵိုမ်းၼႃႇ၊ ထၢတ်ႈၸႂ်ၵေႃႈဢမ်ႇမၼ်ႈၵိုမ်း၊ ၼႃႈၵၢၼ်ၵေႃႈ မၼ်းဢမ်ႇမီးလွင်ႈၶိုၼ်ႈယႂ်ႇလႆႈ၊ ၵူၼ်းယူႇၸမ်ၵေႃႈ ၼၵ်းတူဝ်ၼၵ်းၸႂ် ဢမ်ႇမီးတၢင်းသိူဝ်းၸႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 12 21 ၼႆႉ လႅၵ်ႈၶႃႈ၊ ၽႂ်မီးၵေႃႈလႅၵ်ႈၶႃႈ၊ မၼ်းပၼ်ၽွၼ်းလီၵူၼ်းႁဝ်း။ ၶႃႈတေႁေႃးၼႄၼႂ်းလိၵ်ႈ ဢၼ်ပဵၼ်ၼႂ်းပေႇၼႂ်းၵျၢမ်းတႅမ်ႈဝႆႉ။ တူဝ်ၼပ်ႉ 12 21 ၼႆႉ ပဵၼ်ၵူၼ်းၵေႃႉလဵဝ် မီးသွင်ၽၢႆႇ မီးသွင်မဵဝ်းဝႆႉ ၸႂ်တေပဵၼ်သွင်မဵဝ်းဝႆႉတႃႇသေႇ ဢမ်ႇၵျိူၵ်ႈပိူၼ်ႈႁႄႉႁၢမ်ႈ ဝႃႇသၼႃႇၸဝ်ႈၵဝ်ႇၼၼ်ႉ ဢမ်ႇၵျိူၵ်ႈပိူၼ်ႈႁႄႉႁၢမ်ႈ ပိူၼ်ႈႁႄႉပိူၼ်ႈႁၢမ်ႈ ပိူၼ်ႈလၢတ်ႈသင်ၵေႃႈ ၶဝ်ဢမ်ႇႁဵတ်းၸွမ်း ၶဝ်တေႁဵတ်းၸွမ်းၸႂ်ၶဝ်ၵေႃႉလဵဝ်ၵူၺ်း။ ၵူၼ်းယူႇၸမ် ၽႂ်ၵေႃႈမီးတၢင်းႁိူဝ်ႉၸႂ်ႁိူဝ်ႉတူဝ် ၵွပ်ႈပိူဝ်ႈဝႃႈ ဢမ်ႇလၢမ်းၸႂ်လႆႈ။ ပေႃးမိူဝ်ႈလီၵေႃႈလီတႄႉတႄႉ ပေႃးမိူဝ်ႈႁၢႆႉၵေႃႈတေႁၢႆႉမိူၼ်ၼင်ႇၾႆး။ ၸၢင်ႈမီးၵႆႉၵႆႉပဵၼ် ပျႃႉသၼႃႇ ပၼ်ႁႃ လွင်ႈ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ် တင်းၵူၼ်းဢၼ်ယူႇၸမ် ယူႇႁိမ်းႁွမ်းႁဝ်း ၸိူဝ်းၼႆႉ ႁဵတ်းႁႂ်ႈပိူၼ်ႈဢၼ်ယူႇၸမ်ႁဝ်း လီၸင်းႁဝ်း ၼႃႇ ပိူၼ်ႈဢၼ်ယူႇၸမ်ႁဝ်း လီၸင်းႁဝ်း။ ၵၢၼ်တႃႇတေတႅပ်းတတ်းၸႂ်ၼႆၵေႃႈ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈႁၢႆႉ မၼ်းဢမ်ႇသဵၵ်ႇၶျႃႇ မၼ်းဢမ်ႇၼႄႉၼွၼ်း။ ဢမ်ႇဢဝ်တၢင်းဝူၼ်ႉၵူၼ်းတၢင်ႇၵေႃႉလၢတ်ႈၼႄ ဢမ်ႇဢဝ်ပၢႆးဝူၼ်ႉပိူၼ်ႈတၢင်းၼွၵ်ႈ ၵူၺ်းႁူႉဢဝ်ပၢႆးဝူၼ်ႉၸဝ်ႈၵဝ်ႇ ပဵၼ်တီႈတင်ႈၵူၺ်း။ ပဵၼ်ၵူၼ်းဢၼ်ႁဵတ်းႁႂ်ႈတူဝ်ၵဝ်ႇ တုၵ်ႉၸႂ် လႄႈ ဝူၼ်ႉၵႂၢင်ဝႆႉယူႇတႃႇသေႇ။ တူဝ်ၼပ်ႉသွင်တူဝ်ၼႆႉ တူဝ်ၼပ်ႉတူဝ် 11221 ၼႆႉ ၽႂ်လႂ်ၸႂ်ႉၵေႃႈ မီးလွင်ႈတုၵ်ႉၶ ၼႂ်းတူဝ်ၼႂ်းၸႂ်တႃႇသေႇ။ ဢမ်ႇၸိုၼ်ႈဢမ်ႇပၢင်ႇ ဢမ်ႇလႅတ်းဢမ်ႇသႅဝ်း ဢမ်ႇၸႅင်ႈဢမ်ႇလႅင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီးတူဝ်ၼပ်ႉ 1221 ၼႄႉၼမ်း ႁႂ်ႈလႅၵ်ႈဝႆးဝႆး မိူၼ်ဢဝ်မၢၵ်ႇႁိၼ်ဢွၵ်ႇၼႂ်းဢူၵ်းၵႂႃႇယဝ်ႉ မိူၼ်ဢဝ်ႁၢပ်ႇၼၵ်းၼၵ်း ထိမ်ႈပႅတ်ႈယဝ်ႉ။ သင်ဝႃႈၽႂ်မီးတူဝ်ၼပ်ႉ 1221 လႅၵ်ႈဝႆးဝႆး ပေႃးႁဝ်းလႅၵ်ႈဝႆး ၵေႃႈႁဝ်းတေပူၼ်ႉဝူတ်ႈဝႆး၊ ပေႃးႁဝ်းၸႂ်ႉၵေႃႈတေမိူၼ်ၵူၼ်းၶၢမ်ႇဝူတ်ႈၼၼ်ႉယဝ်ႉ။ တူဝ်ၼပ်ႉ 1221 ၼႆႉ ဢမ်ႇလီၸႂ်ႉၼႂ်းမၢႆၽူင်း ဢမ်ႇၼၼ်ၵေႃႈၼႂ်းမၢႆၸၢၵ်ႈလၢတ်ႈလႃးလႃး။ ၼွၵ်ႈသေဢမ်ႇလီ ဢမ်ႇမီးငိုၼ်း ၸႂ်တုၵ်ႉၶ တၢင်းဝူၼ်ႉဢမ်ႇၸိုၼ်ႈဢမ်ႇပၢင်ႇသေဢမ်ႇၵႃး ၸၢင်ႈမီးပႃးယေႃးၵႃႇ မိူၼ်ၵူၼ်းယွင်ႇ ပေႃးႁိုင်မႃးမိူၼ်ၵူၼ်းယွင်ႇ မီးလူမ်းယွင်ႇ ၶဝ်ဝႃႈၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 1221 ယႃႇပေၸႂ်ႉတႃႉ ႁႂ်ႈဝႄႈသေ သင်ၽႂ်မီးၵေႃႈ လႅၵ်ႈပႅတ်ႈသေတႃႉ တေပူၼ်ႉဝူတ်ႈၶႃႈယဝ်ႉ။ မီးၸိူင်ႉၼႆၶႃႈ။ ၼႆႉပဵၼ်ၼႂ်းလိၵ်ႈၼႂ်းပပ်ႉ ဢၼ်ၵျၢမ်းလူင်ပိူၼ်ႈတႅမ်ႈဝႆႉ တူဝ်ၼပ်ႉ 1221 ၼႆႉ ဢမ်ႇလူဝ်ႇၸႂ်ႉၶႃႈၼႃႇ။ သင်ဝႃႈမီးၵေႃႈ လႅၵ်ႈပႅတ်ႈႁႂ်ႈၶႃႈၼေႃႈ။ ပေႃးလႅၵ်ႈပႅတ်ႈႁႂ်ႈၵေႃႈ တေပူၼ်ႉတၢင်းတုၵ်ႉၶၶႃႈ။ မႂ်ႇသုင်ၶႃႈ ၶႃႈသြႃႇၶူးမိူင်းလီ ၵဵင်းမႆႇၶႃႈ။ ၵပ်းသိုပ်ႇၶၢဝ်ႇတီႈ 088-789-6916 ၶႃႈ။ 088-789-6916။ ၶႃႈႁဝ်းၸိုဝ်ႈဝႃႈ သြႃႇၶူးမိူင်းလီ ယူႇၵဵင်းမႆႇၶႃႈၼေႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၼမ်ၼမ်ၵၼ် ၵူႈၵေႃႉၵူႈၵူၼ်း။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။